မႂ်ႇသုင်ၵူႈၵေႃႉၶႃႈ ႁူပ်ႉထူပ်းၵၼ်ထႅင်ႈၶႃႈ။ ၵမ်းၼႆႉ ႁဝ်းမႃးႁဵတ်းဝီႇတီႇဢူဝ်ႇ ဢွၵ်ႇမႃးသီၼႃႈၸေႃး မိူၼ်ၸိူင်ႉၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးတေႁဵတ်းၵၼ်ၶႃႈၼေႃႈ။ ႁႂ်ႈပေႃးတေဢမ်ႇသုမ်းၶၢဝ်းယၢမ်းၵႂႃႇၼၼ်ႉ ဢွၼ်တၢင်းသုတ်းၼႆႉ ႁဝ်းတႅမ်ႈၶလိပ်ႉၶွင်ႁဝ်းဝႆႉသီႇၶလိပ်ႉၶႃႈ။ ဢၼ်တီႈႁဝ်းတေဢဝ်မႃးႁဵတ်းသီၼႃႈၸေႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းတေႁဵတ်းဢွၵ်ႇမႃးသီၼႃႈၸေႃးၶႃႈၼေႃႈ။ ပေႃးတေႁဵတ်းသွင်ၼႃႈၸေႃး သၢမ်ၼႃႈၸေႃး ႁဵတ်းသၢမ်ၼႃႈၸေႃးၼႆၵေႃႈ တႅမ်ႈဝႆႉသၢမ်ၶလိပ်ႉ၊ ႁဵတ်းသွင်ၼႃႈၸေႃးၼႆၵေႃႈ တႅမ်ႈဝႆႉသွင်ၶလိပ်ႉၶႃႈၼေႃႈ။ ၵမ်းၼႆႉ ႁဝ်းမႃးတေႁဵတ်းၵၼ်ၶႃႈ။ ႁဝ်းယွၼ်းဢဝ်သဵင်ၼင်တႆးၼႆႉ ဢွၵ်ႇၵၼ်တင်းၶႃႈၼေႃႈ။ ႁဝ်းတေၼႄဢၼ်လိင်ႉပႅတ်ႈ လႄႈၵေႃႈ ႁဝ်းၽႅတ်ႈသဵင်သီႇသဵင်ၼႆႉ ပႅတ်ႈၵမ်းၶႃႈ။ လႄႈၵေႃႈ ႁဝ်းဢဝ်ၶလိပ်ႉတင်းသီႇၶလိပ်ႉၼႆႉၶႃႈ ႁဝ်းဢဝ်မႃးသွၼ်ႉၵၼ်တင်းသီႇၶႃႈၼႃႇ။ ငႅပ်ႈသွၼ်ႉၵၼ်ၶႃႈ ဢၼ်လႂ်ၵေႃႈလႆႈၶႃႈ။ ၵမ်းၼႆႉ ႁဝ်းတေႁၼ်ထၢမ်းလၢႆးမၼ်းလဵၵ်ႉၵႂႃႇၶႃႈၼေႃႈ။ ႁဝ်းတဵၵ်းတီႈ တႃႇပႄႇၶလိၵ်ႉ တီႈၼႆႈၶႃႈ မၼ်းတေယႂ်ႇဢွၵ်ႇမႃးတဵမ်ၸေႃးၶႃႈ။ လႄႈၵေႃႈ ႁဝ်းတေႁၼ်ဝႃႈ တီႈၼႆႈ ထရႅၵ်ႉမၼ်း တီႈသႂ်ႇႁွင်ႈဝီႇတီႇဢူဝ်ႇမၼ်း ပေႃးၶႃႈၼႆႉၼေႃႈ။ မၼ်းၸၢင်ႈသႂ်ႇဢဝ် တဵၵ်း ဢႅတ်ႉထရႅၵ်ႉ တီႈၼႆႈၶႃႈ။ တဵၵ်းမဝ်းၽၢႆႇၶႂႃ လႄႈၵေႃႈ ဢႅတ်ႉထရႅၵ်ႉ တီႈၼႆႈ လႄႈၵေႃႈ တႅမ်ႈသႂ်ႇ ၶႂ်ႈလႆႈလၢႆဢၼ်ၵေႃႈ ႁဝ်းတေတႅမ်ႈသႂ်ႇႁႃႈၼႃႇ။ တဵၵ်းဢူဝ်ႇၶေႇ လႄႈၵေႃႈ တေဢွၵ်ႇမႃးတီႈၼႆႈၶႃႈၼေႃႈ။ ၶိုၼ်ႈမႃးထႅင်ႈႁႃႈဢၼ် ၵေႃႈတၢင်ႇသႂ်ႇၶိုၼ်ႈတၢင်းၼိူဝ်မၼ်း ၶိုၼ်းတဵၵ်း တႃႇပႄႇၶလိၵ်ႉ ပွၵ်ႈၶိုၼ်းတီႈၼႆႈၶႃႈ။ တေဢွၵ်ႇမႃးပၼ်တီႈၼႆႈ သွၼ်ႉၵၼ်သီႇဢၼ်။ ၵမ်းႁဝ်း ၶႂၢင်ႉမႃးဢိတ်းၼိုင်ႈၶႃႈ။ မၼ်း ႁဝ်းတူၺ်းတၢင်းၼႃႈမၼ်း ႁဝ်းၶိုၼ်းယၢႆႉမႃးတၢင်းၼႃႈတဵမ်တဵမ်ၶႃႈ။ ၵမ်းၼႆႉ ႁဝ်းမႃးတီႈၶလိပ်ႉတူဝ်ၼႆႉၶႃႈ။ ၶလိပ်ႉဢၼ်လႂ်ၵေႃႈလႆႈ ႁဝ်းတဵၵ်းတီႈၼႆႈ ယဝ်ႉၵေႃႈ ႁဝ်းတဵၵ်းသႂ်ႇတီႈၶလိပ်ႉၶွင်ႁဝ်း ယဝ်ႉၵေႃႈ ႁဝ်းမႃးတီႈ ဢႅပ်ႉၾႅၵ်ႉၶွၼ်ထရူဝ်ႇ ၼႆႉၶႃႈ။ ယဝ်ႉၵေႃႈ မႃးတီႈသၵႄး တူဝ်ၼႆႉၶႃႈ။ ယဝ်ႉၵေႃႈ တီႈ 100% ၼႆႉ ႁဝ်းတဵၵ်းပဵၼ် 50% ၶႃႈ။ 50% ၶႃႈ မၼ်းတေလဵၵ်ႉလူင်းဢႃႈၶႃႈၼႃႇ။ တီႈၼႆႈ ၼႃႈၸေႃးမၼ်းတေလဵၵ်ႉလူင်းၵႂႃႇ 50%။ ႁဵတ်းမိူၼ်ၸိူင်ႉၼႆ တင်းသီႇၶလိပ်ႉၶႃႈ။ ႁဵတ်းၼႆၵေႃႈ 50%၊ ဢၼ်ၼႆႉၵေႃႈ 50% ၶႃႈ။ ၼႆႉၵေႃႈ 50%။ ဢူဝ်ႇၶေႇ ၵမ်းၼႆႉ 50% မိူၼ်ၵၼ်ၼႃႇ။ ၵမ်းၼႆႉ ႁဝ်းတဵၵ်းတီႈၼႆႈၶႃႈ မႃးတီႈ မူဝ်းသျိၼ်း ၼႆႉၶႃႈ။ မူဝ်းသျိၼ်း တဵၵ်းသႂ်ႇ မူဝ်းသျိၼ်း ႁဝ်းတေႁၼ်ၶွပ်ႇသွမ်ႇသွမ်ႇ ဢွၵ်ႇမႃးတီႈၼႆႈၶႃႈၼေႃႈ။ ႁဝ်းသႃမၢတ်ႈငႅပ်ႈဝီႇတီႇဢူဝ်ႇၶွင်ႁဝ်း ဢဝ်ဝႆႉတီႈၸေႈလႆႈၶႃႈ။ ဢဝ်ဝႆႉၶၢႆႉၵႂႃႇတင်းၸေႈ တင်းသီႇၸေႈၶႃႈၼေႃႈ။ ၵေႃႈတေမွၵ်ႈၵၼ်ၼႆၶႃႈ။ ငႅပ်ႈဝီႇတီႇဢူဝ်ႇၶွင်ႁဝ်း တင်းသီႇဢၼ် ဝႆႉတီႈႁဝ်းၶႂ်ႈလႆႈၼၼ်ႉၶႃႈၼေႃႈ။ ဢဝ်ဝႆႉၸေႈၼႆၵေႃႈလႆႈ၊ ၶႂ်ႈဢဝ်ဝႆႉသွၼ်ႉၵၼ်သိုဝ်ႈၵေႃႈလႆႈၶႃႈၼေႃႈ။ ဢူဝ်ႇၶေႇ ၵူၺ်းၵႃႈ ႁဝ်းတေႁၼ်မၼ်းသိုဝ်ႈၵၼ်လီၶႃႈၼေႃႈ။ ၵူၺ်းၵႃႈ ႁဝ်းမႄးလႆႈၶႃႈ။ ႁဝ်း တီႈၼႆႈၶႃႈ တီႈ ပူဝ်ႇသီႇသျိၼ်း ၼႆႉၶႃႈ ႁၼ်ၶႃႈၼႃႇ။ ႁဝ်းလႆသၵႄး ႁဝ်းလႆတီႈဢွင်ႈတီႈမၼ်းၶႃႈ။ ႁဝ်းလႆဢွင်ႈတီႈ ႁႂ်ႈမၼ်းသိုဝ်ႈၵၼ်ၵေႃႈလႆႈၶႃႈၼႃႇ။ ၵေႃႈယႃႇပေလိုမ်းတဵၵ်းတီႈၼႆႈၸွမ်းၶႃႈၼႃႇ။ ၸႂ်ႉၶၢဝ်းယၢမ်းပၼ်မၼ်းဢိတ်း လႄႈၵေႃႈ မႄးပၼ်မၼ်းၵေႃႈ ဢူဝ်ႇၶေႇၶႃႈၼႃႇ။ ဢူဝ်ႇၶေႇ ၵမ်းၼႆႉၵေႃႈ သိုဝ်ႈၵၼ်ၶႃႈ ၵေႃႈတေမွၵ်ႈၵၼ်ၼႆၵူၺ်းၶႃႈ။ ဢဝ် ၽရီႇဝိဝ်း တူၺ်း ၸၢမ်းတူၺ်းၶႃႈၼေႃႈ။ ဢူဝ်ႇၶေႇ ၵေႃႈတေမွၵ်ႈၵၼ်ၼၼ်ႉၶႃႈၼႃႇ။ ၵမ်းၼႆႉ ပေႃးၶႂ်ႈသႂ်ႇ ဢႅပ်ႉၾႅၵ်ႉမၼ်းၼႆၵေႃႈ သႂ်ႇလႆႈၶႃႈ။ ဢဝ်မႃးတီႈ ဢႅပ်ႉၾႅၵ်ႉ တူဝ်ၼႆႉၶႃႈ။ ဢႅပ်ႉၾႅၵ်ႉ မိူဝ်ႈမၼ်းဢွၵ်ႇမႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ တေယွၼ်းသႂ်ႇတူဝ်ၼႆႉၶႃႈ။ ႁဝ်းၵဵပ်းဢၼ်လႂ်ၵေႃႈ သႂ်ႇၵၼ်ဝႃႈ၊ ႁဝ်းၵဵပ်းဢၼ်လႂ်ၵေႃႈ တၢမ်းၸႂ်ၶႃႈ။ ႁဝ်းတေသႂ်ႇတၢင်းၼႃႈမၼ်း သႂ်ႇတၢင်းၼႃႈမၼ်း ၵူႈဢၼ် ၵူႈဢၼ်ၶႃႈ။ တူဝ် တီႇသွပ်ႉ ၼႆႉ ယဝ်ႉၵေႃႈ ပေႃးဢမ်ႇၶႂ်ႈႁႂ်ႈမၼ်းဢွၵ်ႇမႃးမိူဝ်ႈလဵဝ်ၵၼ်ၼႆၵေႃႈ ႁဝ်းဢဝ် ပူတ်းဢၼ်ၼႆႉပႅတ်ႈၵမ်းၶႃႈ တူဝ်မႄႈၼဵၵ်ႉတူဝ်ၼႆႉ ယဝ်ႉၵေႃႈ ငႅပ်ႈႁႂ်ႈမၼ်းႁၢင်ႇၵၼ် ပွၵ်ႈဢိတ်း ပွၵ်ႈဢိတ်း ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ၶႃႈၼႃႈ ၸၢမ်းတူၺ်း ၽရီႇဝိဝ်း ၶႃႈ။ တေမွၵ်ႇၵႃႈၼႆႉၵူၺ်းၶႃႈၼေႃႈ။ ၵေႃႈဝႆႉႁႂ်ႈၸၢမ်းတူၺ်းၵၼ်တူၺ်းၶႃႈ။ ၵေႃႈဝီႇတီႇဢူဝ်ႇႁူဝ်ၼႆႉၵေႃႈ ယွၼ်းတိုဝ်းဝႆႉၵႃႈၼႆႉၵူၺ်းၶႃႈ။ မႂ်ႇသုင်ၶႃႈ။